ဝၢႆးႁဵၼ်းၼမ်ႉမႃးယဝ်ႉ ပၢၵ်ႇထုၼ်းဢူးဢေႈ။ မႃးၸွႆႈၵၼ် ၼမ်ႉလူင်းလၢႆၶႃႈ ဝၼ်းၼႆႉ။ ၼႃးၵေႃႈပဵၼ်ၼမ်ႉၶွင်ၼမ်ႉၵႄးမူတ်းဢႃႈ။ ၼႆႉပဵၼ်တၢင်းၵႃး ၵႃးလူင်ၵေႃႈပႆဢွၵ်ႇလႆႈ။ တူၺ်းၶႃႈ တူၺ်းၶႃႈ။ ၼမ်ႉတဵမ် ပုၼ်ႉၶႃႈ။ ၼႆၶႃႈ ၼႆၶႃႈ ဝၢႆးသေၼမ်ႉထူမ်ႈယဝ်ႉ မိူဝ်ႈၼႆႉတေမႃးႁဵတ်းလွင်ႈမူတ်းသႂ်ၵၼ်ၶႃႈ ဝႃႈၼႆ။ ၵူၼ်းၵေႃႈတၢႆၼမ်ၼႃႇၶႃႈ ၵူၼ်းၵေႃႈတၢႆၼမ်ၼႃႇၶႃႈ ပႆႇႁူႉၸရၢင်းၶႃႈ ဝႃႈၼႆ။ တၢႆၵႃႈႁိုဝ်ၵေႃႈဢမ်ႇႁူႉဢႃႈ တၢႆႁူဝ်သိပ်းဢေႃႈ ၵူၼ်းၵေႃႈ။ တႄႇဝႃႈ ၵႂႃႇမီးတီႈလႂ် ၵႂႃႇၶၢမ်ႇတီႈလႂ်ၼႆတႄႉၵေႃႈ တိုၵ်ႉႁၼ်ၺႃးၵေႃႉလဵဝ်ဢေႃႈၶႃႈ တိုၵ်ႉႁၼ်ၵေႃႉလဵဝ်ၵူၺ်း။ ဢၼ်ၼႆႉ ဝၢၼ်ႈၶဵဝ်ၶမ်းၶႃႈၼႆႉၼႃႇ ပဵၼ်ဝၢၼ်ႈၼႆႉၶႃႈၼႃႇ ပဵၼ် ပႆႇၸႂ်ႈၼႂ်းဝဵင်းၶႃႈၼႆႉၼႃႇ တီႈဝၢၼ်ႈၼေႃႈၼႆႉ ၼႆႉၶႃႈ။ ဢၼ်တီႈၵူၼ်းတၢႆတႄႉ ဢမ်ႇပႆႇႁူႉၸရၢင်းမူတ်းၶႃႈ ၼႆႉၶႃႈ။ ၼႆႉ တီႈယူႇတီႈလႂ်မႃးၵေႃႈ ဢမ်ႇႁူႉ တုမ်ယႂ်ႇတုမ်လူင် မႃးတွၼ်ႈ မႃးပႃးႁၢၵ်ႈပႃးႁူဝ်။ မိူဝ်ႈဝႃးၼႆႉ ထူမ်ႈမူတ်းၶႃႈၼႆႉ တၢင်းၼႆႉပဵၼ်ၼမ်ႉလၢႆလၢႆ။ မိူဝ်ႈၼႆႉတႄႉ ယွမ်းမႃးယဝ်ႉၶႃႈ မိူဝ်ႈၼႆႉ။ ၽေးသၽႃႇဝ ၽေးသၽႃႇဝ ၸၢင်ႈႁိုဝ်ၶႃႈၼေႃႈ။ ၼႆႉၶႃႈ ပႆမႃးၵၼ်မူတ်းၶႃႈ မႃးၸွႆႈၵၼ်ႁဵတ်းလွင်ႈမူတ်းသႂ်။ ၵႃးၵေႃႈ သွင်လမ်း ပႆႇဢွၵ်ႇလႆႈၶႃႈ သွင်လမ်း သၢမ်လမ်း ပႆႇၸၢင်ႈဢဝ်ဢွၵ်ႇ။